မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ လႄႈ ၽူႈထွမ်ႇတင်းသဵင်ႈၶႃႈ တႆးၵေႃႉတင်းသဵင်ႈ တီႈႁၵ်ႉလႄႈၼပ်ႉထိုဝ်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တၵ်းမႃးဢဝ်လွင်ႈ ၽြႃးတႃႇတေၵူဝ်းၵႂၢႆႇ ႁႂ်ႈမီးငိုၼ်းမီးၶမ်း ႁႂ်ႈပဵၼ်သထေးလူင် ႁႂ်ႈထွၵ်ႇ ႁႂ်ႈပဵၼ်ၽြႃးၵမ်ႉ ၽြႃးထွၵ်ႇ ၽြႃးမျွၵ်ႈ ႁႅင်းၸႂ်ႁဝ်း ၸူဝ်ႈပၢၼ်ၽဝႁဝ်းၵိူတ်ႇမႃးပဵၼ်ၵူၼ်းၼႆႉၼႃႇ။ ၼႆႉၵေႃႈ သြႃႇၶူးမိူင်းလီ လႆႈႁဵၼ်းမႃး လႆႈႁဵၼ်းႁူႉမႃး ၸွမ်းၼင်ႇၸဝ်ႈသြႃႇလူင်ႁဝ်းၶဝ်။ ၸဝ်ႈသြႃႇလူင်ႁဝ်းၼႆႉ ဢႃႇယု 86 ၸဝ်ႈသြႃႇဢူးၵေႃးဝိၼႃႇ။ ၸဝ်ႈသြႃႇလၢတ်ႈဝႃႈ ၵူၼ်းႁဝ်းၵူႈၵေႃႉၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ႁုၼ်ႇႁၢင်ႈၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈ ၼပ်ႉထိုဝ်ထွတ်ႈထွတ်ႈမျၢတ်ႈမျၢတ်ႈ ႁဝ်းၶႃႈၵေႃႈ သိုဝ်ႉၶမ်းႁႂ်ႈမႃးတဵၵ်းၽြႃးပဵၼ်ၸဝ်ႈၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႃႈ ၶႂ်ႈႁႂ်ႈတၢင်းႁၵ်ႉလီ ပေႃးၼႆ ၽီႁၵ်ႉၵူၼ်းႁၵ်ႉ ပေႃးၼႆ ၵႂႃႇဢဝ်မေႃႈယႃႈၶဝ်ႈတႅၵ်ႇ ၶဝ်ႈသၢၼ်ၵေႃႈလႆႈ မေႃႈယႃႈၶဝ်ႈတႅၵ်ႇၵေႃႈလႆႈ ၵႂႃႇဝႆႈတူၼ်ႈမႆႉႁၵ်ႉၼၼ်ႉၼႃႇ တူၼ်ႈမႆႉႁၵ်ႉလူင်လူင်ၼၼ်ႉ ၵႂႃႇဝႆႈႁႄႉၵေႃႈ ဢဝ်မေႃႈယႃႈၶဝ်ႈတႅၵ်ႇၵႂႃႇယွၼ်းဢဝ် ႁႂ်ႈဢဝ်ဝၼ်းသဝ်ၶႃႈၼေႃႈ ဝၼ်းသဝ် ၵႂႃႇယွၼ်းဢဝ်မႆႉႁၵ်ႉလူင် ႁႄႉၵေႃႈ ပွမ်တူၼ်ႈမႆႉႁၵ်ႉလူင် မႆႉႁၵ်ႉလူင်ၼၼ်ႉ ပေႃးပွမ်မႃးၼႆ ဢဝ်မႃးၵႅတ်းႁဵတ်းပွတ်း ႁဵတ်းပွတ်းႁႄႉၵေႃႈ ၶႅၵ်ႇႁဵတ်းၽြႃးပဵၼ်ၸဝ်ႈၶႃႈ။ ပေႃးၶႅၵ်ႇႁဵတ်းႁၢင်ႈၽြႃးပဵၼ်ၸဝ်ႈ ဢဝ်မႃးၵူဝ်းၵႂၢႆႇ ပိူၼ်ႈဝႃႈၽြႃးႁၵ်ႉၼႆၶႃႈၼၼ်ႉ ၽြႃးမႆႉႁၵ်ႉ ၽႂ်ႁၼ်ၵေႃႈႁၵ်ႉ ၽီႁၵ်ႉၵူၼ်းႁၵ်ႉ ၽီႁၵ်ႉၵူၼ်းႁၵ်ႉၶႃႈ ၽြႃးႁၵ်ႉ ၽြႃးမႆႉႁၵ်ႉၶႃႈ။ ၶူးမိူင်းလီၵေႃႈ ၵူဝ်းၵႂၢႆႇမႃး 30 ပီပၢႆယဝ်ႉၶႃႈ ၽီႁၵ်ႉၵူၼ်းႁၵ်ႉ။